ၵဵဝ်ႇလူၺ်ႈလွင်ႈဢၼ်သိၼ်ထမ်းပေႃႈၸဝ်ႈဝုၼ်းၸုမ်ႉႁဝ်း ၵႂႃႇမႅတ်ႉတႃႇထမ်းတြႃး တီႈဝဵင်းမၼ်းတလေးၼႆႉ လွင်ႈဢၼ်ၼင်လိၼ်သၼ်ႇဢိင်သၼ်ႇ ၵူၼ်းလႆႈလူႉလႆႈတၢႆၼၼ်ႉ ၼႂ်းထမ်းတြႃးသိၼ်ထမ်းပေႃႈၸဝ်ႈဝုၼ်းၸုမ်ႉႁဝ်းႁေႃးၵႂႃႇၼၼ်ႉ ပႃးၸွမ်းလူၺ်ႈလွင်ႈၼၵႃးၼႆႉ သိၼ်ထမ်းပေႃႈၸဝ်ႈႁေႃးဝႃႈ ယွၼ်ႉပိူဝ်ႈၼၵႃးလူင် ၽိုၼ်ႉႁူဝ်မၼ်း ၽိုၼ်ႉတူဝ်မၼ်းလႄႈၼႆႉ လႆႈပဵၼ်ၼင်လိၼ်တႅၵ်ႇၶၢပ်ႇ လႆႈပဵၼ်ဢိင်သၼ်ႇလူင်ၵႂႃႇၸိူင်ႉၼၼ်ၼႆႉ။ ၵဵဝ်ႇလူၺ်ႈလွင်ႈၼႆႉ တၵႃႇမၢင်ၸိူဝ်းၵေႃႈ ဢၼ်ယုမ်ႇယမ်ၵေႃႈမီး၊ ၸိူဝ်းဢၼ်ဢမ်ႇယုမ်ႇယမ်သေလႄႈ သမ်ႉဢွၼ်ၵၼ်သႄႉ ဢွၼ်ၵၼ်ႁီႉၼႄး သိၼ်ထမ်းပေႃႈၸဝ်ႈဝုၼ်းၸုမ်ႉႁဝ်းၼၼ်ႉၼႆၵေႃႈ မီးတင်းၼမ်ၼႆႉ။ ယဝ်ႉၵေႃႈ ၶၢဝ်ႇမိူင်းမၢၼ်ႈ ဢၼ်ပဵၼ် ဢေႇယႃႇဝတီႇ တတိၼ်းထႃႇၼ ၶၢဝ်ႇဢေႇယႃႇဝတီႇၶဝ်ၼၼ်ႉၵေႃႈ ၶဝ်ၵေႃႈဢွၵ်ႇၶၢဝ်ႇဝႆႉ ဢွၵ်ႇၶၢဝ်ႇလွင်ႈဢၼ်သိၼ်ထမ်းပေႃႈၸဝ်ႈႁေႃးလွင်ႈၼၵႃးၼၼ်ႉသေၼႆႉ ၼႂ်းသိုဝ်ႇၶၢဝ်ႇၶဝ်ၼၼ်ႉ ၶဝ်သမ်ႉ တိတ်းတၢမ်းထၢမ်တူၺ်းပႃး ဢၼ်ပဵၼ်ၸဝ်ႈၽူႈမီးပိင်ႇၺႃႇၶဝ် ဢၼ်ပဵၼ်တူၼ်ၶူးၸဝ်ႈသြႃႇလူင်ၶဝ် ဢၼ်ႁူႉလိၵ်ႈႁူႉထမ်းၼၼ်ႉၼႆႉ ၶဝ်ၵေႃႈထၢမ်ၵႂႃႇတီႈၸဝ်ႈသြႃႇလူင်ၶဝ်ၼၼ်ႉသေ ၸဝ်ႈသြႃႇၶဝ်ၵေႃႈ ႁေႃးမႃးဝႃႈ လၢတ်ႈမႃးဝႃႈ လွင်ႈဢၼ်သိၼ်ထမ်းပေႃႈၸဝ်ႈဝုၼ်းၸုမ်ႉႁေႃးၵႂႃႇလွင်ႈၼၵႃးၼၼ်ႉၼႆႉ မၼ်းဢမ်ႇမၢၼ်ႇဢမ်ႇမႅၼ်ႈဢမ်ႇၸိုဝ်ႈၼႆႉ ၸၢင်ႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ယုမ်ႇၽိတ်းယုမ်ႇပိူင်ႈၵႂႃႇၸိူင်ႉၼၼ်ဢေႃႈၼႆႉ ပၼ်သတိၸိူင်ႉၼႆမႃးၼေႃႈ။ ၼႂ်းၶၢဝ်ႇၼၼ်ႉ ႁဝ်းမုၼ်ၸၢင်းလႆႈၵႂႃႇထွမ်ႇၺႃးၸိူင်ႉၼႆသေလႄႈ ၵဵဝ်ႇလူၺ်ႈလွင်ႈၼႆႉ ႁဝ်းမုၼ်ၸၢင်းၵေႃႈ လႆႈၵႂႃႇဢၢၼ်ႇတူၺ်း ၼႂ်းၶွမ်းမႅၼ်ႉ ၼႂ်းတၢင်းႁၼ်ထိုင်ၵူၼ်းတင်းၼမ်ၼၼ်ႉၼႆႉ ႁဝ်းလႆႈၵႂႃႇႁၼ်မႅၼ်ႈ တေမီးယူႇၵူၼ်းသၢမ်မဵဝ်းၶႃႈၼေႃႈ။ ၵူၼ်းသၢမ်မဵဝ်း မဵဝ်းၼိုင်ႈ တေယုမ်ႇယမ်ဝႃႈ မီးၼၵႃးတႄႉ ဢၼ်သိၼ်ထမ်းပေႃႈၸဝ်ႈဝုၼ်းၸုမ်ႉၼႆႉႁေႃးၼႆႉ ပဵၼ်တႄႉဢေႃႈ မႅၼ်ႈတႄႉဢေႃႈ ပဵၼ်ၼၵႃးတႄႉဢေႃႈၼႆ ၼႆႉပဵၼ်ၵူၼ်းမဵဝ်းၼိုင်ႈၶႃႈ။ ၵူၼ်းမဵဝ်းသွင်ၼႆႉ တေပဵၼ်ၵူၼ်းဢၼ်ဢမ်ႇယုမ်ႇယမ် ဢမ်ႇယုမ်ႇယမ်သေဢမ်ႇၵႃး သမ်ႉသႄႉၼႄးၵိူဝ်ႉဢဵၼ် သိၼ်ထမ်းပေႃႈၸဝ်ႈဝုၼ်းၸုမ်ႉႁဝ်းၼႆ ပဵၼ်ၵူၼ်းၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းမၢႆသၢမ်ၼႆႉသမ်ႉ ၼႆႉၵေႃႈဢမ်ႇယုမ်ႇယမ်ၼင်ႇၵဝ်ႇ လွင်ႈဝႃႈၼၵႃးၼႆႉ မၼ်းဢမ်ႇယုမ်ႇယမ် ၵူၺ်းၵႃႈဝႃႈ မၼ်းဢမ်ႇသႄႉဢမ်ႇၼႄးၼေႃႈ။ ၵူၼ်းၵေႃႉမၢႆသၢမ်ၼႆႉ မၼ်းဢမ်ႇယုမ်ႇၼင်ႇၵဝ်ႇ ၵူၺ်းၵႃႈမၼ်းဢမ်ႇသႄႉဢမ်ႇၼႄး မၼ်းသမ်ႉၸွႆႈဢဝ် မၼ်းၸွႆႈဝူၼ်ႉဢဝ်လူၺ်ႈၵၢၼ်မိူင်းသေ မႃးၵဵဝ်ႇၶွင်ႈၸွမ်းၼေႃႈ။ ၵူၼ်းၵေႃႉမၢႆသၢမ်ၼႆႉ ၶႂ်ႈလီၶဝ်ႈၸႂ်ဝႆႉၶႃႈၼေႃႈ တၢမ်းထွမ်ႇလႆႈၶႃႈ။ ၵူၼ်းၸုမ်းမၢႆၼိုင်ႈၼၼ်ႉတႄႉၵေႃႈ ယုမ်ႇယမ်တြႃးသိၼ်ထမ်းပေႃႈၸဝ်ႈဝုၼ်းၸုမ်ႉႁဝ်းယဝ်ႉ ယုမ်ႇယမ်ဝႃႈပဵၼ်ၼၵႃးတႄႉယဝ်ႉၼႆၼေႃႈ။ ၸုမ်းမၢႆသွင်ၼၼ်ႉ ၵူၼ်းၸိူဝ်းမၢႆသွင်ၼၼ်ႉတႄႉ ဢမ်ႇယုမ်ႇဢမ်ႇယမ် သမ်ႉသႄႉၼႄးသိၼ်ထမ်းပေႃႈၸဝ်ႈၼႆ ၶဝ်ဝႃႈ သိၼ်ထမ်းပေႃႈၸဝ်ႈဝုၼ်းၸုမ်ႉႁဝ်း ႁေႃးထမ်းတြႃးၼႆႉ ဢမ်ႇၸႂ်ႈလွင်ႈဢမ်ႇၸႂ်ႈပိူင်မၼ်းၼေႃႈ ဢွၼ်ၵၼ်သႄႉၼႄး ဢွၼ်ၵၼ်ႁုၼ်ႉ ဢွၼ်ၵၼ်ၶူဝ် ဢွၼ်ၵၼ်ၵိူဝ်ႉလဵၼ်ႈၸိူင်ႉၼႆၶႃႈၼေႃႈ။ တီႈၼႆႈလူဝ်ႇလႆႈၾၢင်ႉသတိတႄႉတႄႉၶႃႈၼေႃႈ။ တီႈဢၼ်ႁဝ်းၵႂႃႇသႄႉၼႄးၺႃးၸဝ်ႈထွတ်ႈၸဝ်ႈမျၢတ်ႈၼႆႉၼႆ တီႈၼႆႈႁဝ်းမုၼ်ၸၢင်းၶႂ်ႈမႃးပၼ်တၢင်းႁၼ်ထိုင် ႁဝ်းၵႂႃႇသႄႉၵႂႃႇၼႄးၸဝ်ႈထွတ်ႈၸဝ်ႈမျၢတ်ႈၶဝ်ၼႆႉ မၼ်းမေႃပဵၼ်ဢၼ်ႇတရၢႆႇ မေႃပဵၼ်ၽေးၶဵၼ်လူင်တႄႉတႄႉၶႃႈၼေႃႈ။ ႁဝ်းလူဝ်ႇသတိၶႃႈ ႁဝ်းဢမ်ႇထုၵ်ႇလီလႆႈၵႂႃႇသႄႉ ဢမ်ႇထုၵ်ႇလီလႆႈၵႂႃႇၼႄးၶႃႈ။ ၸဝ်ႈထွတ်ႈၸဝ်ႈမျၢတ်ႈၶဝ်ၼၼ်ႉ ၶဝ်ႁေႃးထမ်းတြႃးၵႂႃႇၼၼ်ႉၼႆ မၢင်ပွၵ်ႈၺၢၼ်ႇႁဝ်းၶိုတ်းလႆႈၵေႃႈမီး မၢင်ပွၵ်ႈၺၢၼ်ႇႁဝ်းဢမ်ႇၶိုတ်းလႆႈၵေႃႈမီး။ မၢင်ဢၼ်ႁဝ်းယုမ်ႇၵေႃႈယဝ်ႉ ဢမ်ႇယုမ်ႇၵေႃႈယဝ်ႉ သင်ဝႃႈႁဝ်းဢမ်ႇယုမ်ႇၼႆၵေႃႈ ႁဝ်းယႃႇပေၵႂႃႇသႄႉၵႂႃႇၼႄးၶႃႈ။ ပေႃးႁဝ်းဢမ်ႇယုမ်ႇသေ ႁဝ်းသမ်ႉဢမ်ႇဢူတ်းလႆႈ ဢမ်ႇယဵၼ်းလႆႈသေ သမ်ႉၵႂႃႇႁီႉၵႂႃႇသႄႉၵႂႃႇၼႄးၸဝ်ႈထွတ်ႈၸဝ်ႈမျၢတ်ႈၶဝ်ၼၼ်ႉၼႆ မၼ်းမေႃပဵၼ်ၽေးဢၼ်ႇတရၢႆႇၶႃႈၼေႃႈ။ မေႃတိူဝ်ႉၶိူၵ်ႈတီႈတူဝ်ႁဝ်းသေဢမ်ႇၵႃး မေႃတိူဝ်ႉၶိူၵ်ႈတီႈၼႂ်းၼႃႈႁိူၼ်းတႃယေးႁဝ်း မေႃပဵၼ်ၽေးၶဵၼ်တႃႇၼႃႈၵၢၼ်ႁဝ်း ၸၢင်ႈႁႃၵိၼ်ယၢပ်ႇ ၸၢင်ႈတုၵ်ႉၶ ၸၢင်ႈပဵၼ်ၽေးဢၼ်ႇတရၢႆႇတင်းၼမ်ၶႃႈၼေႃႈ။ လူဝ်ႇလႆႈသတိတႄႉတႄႉၶႃႈ။ ပေႃးႁဝ်းၵႂႃႇသႄႉၵႂႃႇၼႄးၸဝ်ႈထွတ်ႈၸဝ်ႈမျၢတ်ႈၶဝ်ၼႆႉ မၼ်းမိူၼ်ၸိူင်ႉႁိုဝ်ၼႆ မၼ်းမိူၼ်ၼင်ႇႁဝ်းလႅၼ်ႈသေ ၵႂႃႇဢဝ်ၵေႃႉႁူဝ်ၵႂႃႇလေႃႇသႂ်ႇၽႃဢုတ်ႇၼၼ်ႉၶႃႈၼေႃႈ။ မၼ်းမိူၼ်ၼၼ်ၶႃႈ။ ႁဝ်းလႅၼ်ႈလႅၼ်ႈသေ ဢဝ်ၵေႃႉႁူဝ်ၵႂႃႇလေႃႇသႂ်ႇၽႃဢုတ်ႇ လႅၼ်ႈသေ ဢဝ်ၵေႃႉႁူဝ်ၵႂႃႇလေႃႇသႂ်ႇၽႃဢုတ်ႇၼၼ်ႉၶႃႈ။ ၽႃဢုတ်ႇၼၼ်ႉတႄႉ မၼ်းတေဢမ်ႇလူႉဢမ်ႇလႅဝ် တေဢမ်ႇႁိူဝ်ႈၵိူင်းသင် ဢၼ်တေၸတ်းတေတႅၵ်ႇ ဢၼ်တေၸဵပ်းပဵၼ်ႁဝ်းၶႃႈၼေႃႈ တေပဵၼ်ႁဝ်းၶႃႈ။ ၵွပ်ႈၼၼ် ႁဝ်းၵႂႃႇသႄႉၵႂႃႇၼႄးသင်ႇၶႃႇၸဝ်ႈ ၵႂႃႇသႄႉၵႂႃႇၼႄးၸဝ်ႈထွတ်ႈၸဝ်ႈမျၢတ်ႈၶဝ်ၼႆႉ မၼ်းမိူၼ်ႁဝ်းလႅၼ်ႈသေ ၵႂႃႇဢဝ်ၵေႃႉႁူဝ်ၵႂႃႇၽႃႇမၢၵ်ႇဢုတ်ႇ ၽႃသၢင်ႉၼၼ်ႉ မၼ်းပဵၼ်ၸိူင်ႉၼႆၶႃႈၼေႃႈ။ လူဝ်ႇသတိတႄႉတႄႉၶႃႈ။ ယွၼ်ႉၼႆ သင်ဝႃႈႁဝ်းဢမ်ႇယုမ်ႇၼႆၵေႃႈ ႁဝ်းယႃႇပေၵႂႃႇသႄႉ ယႃႇပေၵႂႃႇၼႄးၶႃႈ။ ပေႃးဝႃႈႁဝ်းဢမ်ႇယုမ်ႇၼႆၵေႃႈ ႁဝ်းထုၵ်ႇလီလဵပ်ႈႁဵၼ်းထမ်းတြႃးၵႂႃႇၼမ်ၼမ် ႁဵတ်းၼၼ် တေမီးၽွၼ်းလီၶႃႈၼေႃႈ။ ယဝ်ႉၵေႃႈ ၵူၼ်းၸိူဝ်းထႅင်ႈမဵဝ်းၼိုင်ႈသမ်ႉၼႆ ၵူၼ်းၸိူဝ်းၼႆႉၼႆ ၶဝ်ဢမ်ႇသႄႉဢမ်ႇၼႄး ယဝ်ႉၵေႃႈ ၶဝ်ဢမ်ႇယုမ်ႇၼင်ႇၵဝ်ႇၼေႃႈ။ လွင်ႈဢၼ်ဝႃႈ ၼၵႃးမႃးၽိုၼ်ႉတူဝ် ၼင်လိၼ်တႅၵ်ႇၶၢပ်ႇ ပဵၼ်ဢိင်သၼ်ႇမႃးၼႆႉ ပဵၼ်ယွၼ်ႉၼၵႃးၼႆ ၶဝ်ဢမ်ႇယုမ်ႇၼင်ႇၵဝ်ႇ။ ၵူၺ်းၵႃႈဝႃႈ ၶဝ်ဢမ်ႇသႄႉဢမ်ႇၼႄးၼႆ ၵူၼ်းထႅင်ႈမဵဝ်းၼႆႉၼႆ ၶဝ်သမ်ႉႁဵတ်းႁိုဝ်ဝူၼ်ႉလႃႇၼႆ ႁဝ်းလႆႈၵႂႃႇႁၼ်ၶွမ်းမႅၼ်ႉၶဝ် လႆႈၵႂႃႇႁၼ်လိၵ်ႈၶဝ်ဝႃႈ ၶဝ်သမ်ႉႁဵတ်းႁိုဝ်ဝူၼ်ႉၼႆ ဢၼ်သိၼ်ထမ်းပေႃႈၸဝ်ႈဝႃႈ ၼၵႃးမႃးၽိုၼ်ႉတူဝ်မၼ်း မႃးဝၢႆႇႁူဝ်မၼ်း တီႈမိူင်းမၢၼ်ႈၼႆႉၼႆ ၶႄႇၶႂ်ႈဝႃႈပဵၼ်ၶႄႇႁိုဝ်ဢမ်ႇႁူႉၼႆ ၶဝ်သမ်ႉဝႃႈၸိူင်ႉၼႆဝႃႈၼေႃႈ။ ၼႂ်းတၢင်းႁၼ်ထိုင်ၶဝ်ဝႃႈ ၶႄႇၼႆႉၵေႃႈ ၸႂ်ႈတႄႉလူးၼေႃႈ ဢၼ်ပဵၼ်ၶႄႇၼႆႉၵေႃႈ ၶဝ်သမ်ႉယိပ်းၼၢမ်ႇၼၵႃးၼႃႇၼေႃႈ။ ၶႄႇၼႆႉပဵၼ်ၼၢမ်ႇၼၵႃးၼႃႇ ယဝ်ႉၵေႃႈ မၢၼ်ႈၼႆႉသမ်ႉယိပ်းၼၢမ်ႇသၢင်ႇသီႈၼႃႇ တႆးသမ်ႉယိပ်းၼၢမ်ႇသိူဝ်ၼႃႇၼေႃႈ တေယၢမ်ႈယိၼ်းယူႇၼေႃႈ။ ၶႄႇၼႆႉပဵၼ်ၼၵႃးလူင်ၼႆ ၶႄႇၶဝ်မႃးၽိုၼ်ႉတူဝ်ၶဝ်မႃး ၶဝ်ႈသုၵ်ႉၸွမ်းၵၢၼ်ဝၢၼ်ႈၵၢၼ်မိူင်းၼႂ်းမိူင်းမၢၼ်ႈၼႆႉၼႃႇၼႆ ၶႄႇၽဝ်ႇၶႂ်ႈဝႃႈပဵၼ်ၶႄႇႁိုဝ်ဢမ်ႇႁူႉၼႆ ဢၼ်ၼၵႃးမႃးၽိုၼ်ႉတူဝ်မၼ်းတီႈမိူင်းမၢၼ်ႈၼႆႉၼႆ မၢင်ၸိူဝ်းသမ်ႉဝူၼ်ႉၸိူင်ႉၼႆၼေႃႈ။ ၶွင်သိၼ်ထမ်းပေႃႈၸဝ်ႈသမ်ႉဝႃႈ သိၼ်ထမ်းပေႃႈၸဝ်ႈၼွၼ်းၽၼ် ၽီမႃးပၼ်ၼမိၵ်ႈ ၽီမႃးပၼ်ၽၼ်ၸိူင်ႉၼႆလႄႈ သိၼ်ထမ်းပေႃႈႁေႃးၵႂႃႇ ၼၵႃးမႃးၽိုၼ်ႉတူဝ်မၼ်းၼႆလူးၼေႃႈ။ ၼၵႃးၼႆႉမၼ်းတူဝ်ယႂ်ႇၼႃႇ တၢင်းယၢဝ်းမၼ်းၼႆႉ တေမီးလၵ်းပွင်းမၼ်းပဵၼ် 3000 ပၢႆၼႆ သိၼ်ထမ်းပေႃႈၸဝ်ႈႁေႃးၼႆၵႃႈ။ ၵူၼ်း ၵူၼ်းၸိူဝ်းၼႆႉ ၶဝ်သမ်ႉႁဵတ်းႁိုဝ်ဝူၼ်ႉဝႃႈ ဢၼ်လၵ်းပွင်းမၼ်းမီး 3000 ပၢႆတူဝ် မၼ်းယၢဝ်းပေႃးထၼ်ႇၼႆၼႆႉ ၶေးၽဝ်ႇ ၶႂ်ႈဝႃႈပဵၼ် ဢၼ်ပဵၼ်လွတ်ႇၼမ်ႉမၼ်း ၵႅတ်ႉသ်လၢႆးၼၼ်ႉၼႃႇၼေႃႈ။ ၵႅတ်ႉၼမ်ႉမၼ်း ဢၼ်လုၵ်ႉတီႈမိူင်းၶႄႇၶဝ်ၶုတ်းမႃး မႃးတၢင်းမိူင်းတႆးပွတ်းႁွင်ႇၼၼ်ႉသေၼႆႉ လူင်းၵႂႃႇၽႅဝ်တၢင်းမိူင်းမၢၼ်ႈ ၵႂႃႇၽႅဝ်ထိုင်တၢင်းမိူင်းယၶႅင်ႇပုၼ်ႉၼေႃႈ။ ဢၼ်ၶဝ်ၶုတ်းဢဝ်ၼမ်ႉမၼ်းၵႅတ်ႉသ် သူင်ႇထိုင်မိူင်းၶႄႇၼၼ်ႉၼႃႇၼေႃႈ။ လွတ်ႇၵႅတ်ႉသ်ၼမ်ႉမၼ်းၼႆႉ မၼ်းယႂ်ႇၼႃႇၶႃႈ။ လွတ်ႇပၢႆႉၵႅတ်ႉၼမ်ႉမၼ်းၼၼ်ႉၼေႃႈ။ ႁဝ်းမုၼ်ၸၢင်းယၢမ်ႈလႆႈႁၼ် မိူဝ်ႈႁဝ်းၵႂႃႇလႄႇတၢင်းဝၢၼ်ႈၸႃမိူင်းမူးၼၼ်ႉ ယၢမ်ႈၵႂႃႇႁၼ်ၼႃႇ မိူဝ်ႈႁဝ်းလဵၵ်ႉၼၼ်ႉၼႆႉ ႁဝ်းတိုၵ်ႉၵေႃႈလဵၵ်ႉဢႃႇ ယၢမ်းၼၼ်ႉၼႆႉ ၶႄႇၶဝ်မႃးၶုတ်း ႁွင်ႈတႃႇတေထူမ်ပၢႆႉၵႅတ်ႉလၢႆးၼၼ်ႉ မၼ်းယႂ်ႇၼႃႇၶႃႈ။ မီးဢၼ် 2 ၸူဝ်ႈၵူၼ်း 3 ၸူဝ်ႈၵူၼ်းၼႃႇ မၼ်းၶုတ်းလိုၵ်ႉလိုၵ်ႉၵမ်းလဵဝ်ၼေႃႈ။ လွတ်ႇမၼ်းၵေႃႈယႂ်ႇဝႃႈယႂ်ႇ လွတ်ႇမၼ်းၼႆႉ ယႂ်ႇၶႂ်ႈမိူၼ်ၼင်ႇပုင်းပေႇပႃႇလူင်ၼၼ်ႉၼႆႉ လွတ်ႇပၢႆႉၵႅတ်ႉၼမ်ႉမၼ်းၼၼ်ႉၼေႃႈ မၼ်းယႂ်ႇၼႃႇ။ ၶဝ်ၶုတ်းတႄႉ ၶဝ်မႃးၽင်လွတ်ႇၵႅတ်ႉၼမ်ႉမၼ်းၼႆႉ ၵႂႃႇထိုင်မိူင်းမၢၼ်ႈ ၵႂႃႇထိုင်မိူင်းယၶႅင်ႇ ၶဝ်လူဝ်ႇဢဝ်ၵႅတ်ႉၼမ်ႉမၼ်းၼႆႉ ၶဝ်ႈမိူင်းၶႄႇလူးၼေႃႈ။ ၶႄႇပဵၼ်ဢၼ်ၼႆႉ ႁိုဝ်ႁူႉၼႆဝႃႈ ဢၼ်ၽီၶဝ်မႃးပၼ်ၽၼ်းသိၼ်ထမ်းပေႃႈၼႆႉ ဢၼ်ၼၵႃးလူင်တူဝ်ယႂ်ႇဝႃႈယႂ်ႇ ယၢဝ်းဝႃႈယၢဝ်း မီးလၵ်းပွင်းပဵၼ် 3000 ပၢႆၼႆႉ ၶႄႇၽဝ်ႇၶႂ်ႈဝႃႈပဵၼ်ၵႅတ်ႉၼမ်ႉမၼ်းၼႆႉ ႁိုဝ်ႁူႉၼႆ။ မၢင်ၸိူဝ်းၵေႃႈ ဢွၵ်ႇတၢင်းႁၼ်ထိုင်ၸိူင်ႉၼႆဢႃႈ။ ဢၼ်ၼႆႉၵေႃႈ ပဵၼ်တၢင်းႁၼ်ထိုင် ၼိုင်ႈၵေႃႉလႄႈၼိုင်ႈၵေႃႉၵေႃႈ မၼ်းဢမ်ႇမိူၼ်ၵၼ်ၼေႃႈ။ ၵူၺ်းၵႃႈဝႃႈ ၶဝ်ႁၼ်ထိုင်ၸိူင်ႉၼႆၼႆၵေႃႈ ၶႅၼ်းယူႇ ၶဝ်ဢမ်ႇလႃႇ ဢမ်ႇပွင်ႇ ဢမ်ႇသႄႉ ဢမ်ႇၼႄးသိၼ်ထမ်းပေႃႈၸဝ်ႈၼၼ်ႉၼႃႇၼေႃႈ။ ၶဝ်ဢဝ်တၢင်းႁၼ်ထိုင်ဝၢၼ်ႈမိူင်းသေ ၵဵဝ်ႇၶွင်ႈၸွမ်းၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ တၢင်းႁၼ်ထိုင်ၽႂ် တၢင်းႁၼ်ထိုင်မၼ်းၼႆၼႃႇၼေႃႈ။ မၢင်ပွၵ်ႈၵေႃႈ သမ်ႉမိူၼ်တႄႉၼင်ႇၵၼ်ၼေႃႈ ၼၵႃးမႃးယူႇၼႂ်းမိူင်းမၢၼ်ႈ မႃးၽိုၼ်ႉတူဝ်ၼႂ်းမိူင်းမၢၼ်ႈၼႆႉ မိူၼ်ၼင်ႇတႃႁၼ်တူဝ်ထူပ်းယၢမ်းတေႃႈလဵဝ်ၼႆႉ ၶႄႇၶဝ်မႃးတင်ႈလုမ်း မႃးတင်ႈႁူင်းလုမ်းတီႈဝဵင်းလႃႈသဵဝ်ႈ မႃးလဵၼ်ႈၵၢၼ်ဝၢၼ်ႈၵၢၼ်မိူင်းၸွမ်းၼၼ်ႉၼႃႇ။ ၶႂ်ႈဝႃႈသိုဝ်ႈသိုဝ်ႈၵေႃႈ ၶဝ်မႃးတူၺ်းပၼ် လွင်ႈဢၼ် သိုၵ်းမၢၼ်ႈၼႆႉ တင်းသိုၵ်းၵူဝ်းၵၢင်ႉၶဝ် ၸဵမ်သိုၵ်းၸၢဝ်းၶိူဝ်းၶဝ်ၸိူဝ်းၼႆႉ ယႃႇႁႂ်ႈတိုၵ်းၵၼ် ႁႂ်ႈၵိုတ်းယင်ႉတိုၵ်းၵၼ်ၼႆ ႁႂ်ႈၵႃႉၶၢႆၸူးၵၼ်ငၢႆႈငၢႆႈၼႆ ၶဝ်မႃးယူႇၼႂ်းဝဵင်းလႃႈသဵဝ်ႈသေ မႃးၸွႆႈတူၺ်းပၼ်ပႃး ဢမ်ႇၸႂ်ႈၶႃႈ။ ၼၼ်ႉၵေႃႈပဵၼ်ၼၵႃးဢေႃႈၼေႃႈ။ ယဝ်ႉၵေႃႈ ပိူင်တႅၵ်ႈမၼ်း ၶႂ်ႈမိူၼ်ၸိူင်ႉၼင်ႇ ၽဵင်းၵႂၢမ်းၸၢႆးမူးႁွင်ႉဝႆႉၼၼ်ႉၼေႃႈ။ ဢၼ်ၸၢႆးမူးႁွင်ႉဝႆႉ ၼၵႃးတဵၵ်းသိူဝ်ႁွင်ႉ သၢင်ႇသီႈသွင်ႉၶၢမ်ႈၵိဝ်ႇ ၵလႃးၶူႈၼင်ၵူင်း တူပ်းမိုဝ်းႁုၼ်ႉၶူဝ်ၼႆ။ မိူၼ်ၼင်ႇၽဵင်းၵႂၢမ်းၸိူဝ်းၼႆႉၵေႃႈ ႁဝ်းလူဝ်ႇမေႃၸွႆႈဢဝ်ၼၼ်ႉၼႃႇၼေႃႈ။ ၼၵႃးမၼ်းၶႂ်ႈဝႃႈပဵၼ်သင်၊ သိူဝ်ဝႃႈၶႂ်ႈပဵၼ်သင်၊ သၢင်ႇသီႈဝႃႈမၼ်းၶႂ်ႈဝႃႈပဵၼ်ၽႂ် ၶႂ်ႈဝႃႈပဵၼ်ၼၢမ်ႇၽႂ်ၼႆ ႁဝ်းလူဝ်ႇမေႃၸွႆႈၸိူင်ႉၼႆၽွင်ႈၼႃႇ ၶႂ်ႈဝႃႈၸိူင်ႉၼႆၵႃႈၼေႃႈ။ ယဝ်ႉၵေႃႈ ဢၼ်သိၼ်ထမ်းပေႃႈၸဝ်ႈႁေႃးဝႃႈ ၵမ်ႇၽႃႇႁူၺ်ႇၼိုင်ႈလႄႈတင်းႁူၺ်ႇၼိုင်ႈ မႃးတုမ်ႉၺႃးၵၼ်ၼႆ ၵမ်ႇၽႃႇႁူၺ်ႇၼိုင်ႈတင်းႁူၺ်ႇၼိုင်ႈ မႃးတုမ်ႉၺႃးၵၼ်လႄႈ ဢဝ်ပဵၼ်ဢဵင်ႇသၼ်ႇၼင်လိၼ်ၼႆ တႅၵ်ႇၶၢပ်ႇၵႂႃႇၼႆ ၼႆၵေႃႈပႃးၼေႃႈ။ ဢၼ်ၼႆႉၼႆ ၵူၼ်းႁဝ်းမၢင်ၸိူဝ်း ဢွၵ်ႇတၢင်းႁၼ်ထိုင်ဝႃႈ ၶႄႇၽဝ်ႇ ၶႂ်ႈဝႃႈပဵၼ်ဢမေႇရိၵၢၼ်ႇၼႆ တင်းၶႄႇၶဝ် ပဵၼ်လွင်ႈတၢင်းသုၵ်ႉၵၼ်ယူႇ ယၢမ်းတေႃႈလဵဝ်ႁိုဝ် ဢမ်ႇႁူႉၼေႃႈၼႆ မၢင်ၸိူဝ်းဢွၵ်ႇတၢင်းႁၼ်ထိုင်ၸိူင်ႉၼႆၼေႃႈ။ ၵမ်ႇၽႃႇသွင်ႁူၺ်ႇ မႃးတုမ်ႉတိူဝ်ႉၺႃးၵၼ်ၼႆ ၼင်လိၼ်မိူင်းပေႃးသၼ်ႇၼႆ မၼ်းမိူၼ်ၼင်ႇ ဢမေႇရိၵၢၼ်ႇၶဝ်လႄႈတင်းၶႄႇၶဝ် တေႃႈလဵဝ် ၶဝ်ဢွၵ်ႇပၼ်ႁႃလွင်ႈၵဵပ်းၶွၼ်ႇၵၼ်ၼေႃႈ၊ ၵဵပ်းၶွၼ်ႇၶူဝ်းတၢင်းၵႃႉတၢင်းၶၢႆၵၼ်ၼႃႇၼႆ ၶဝ်ၶႄႉၵၼ် ၶဝ်ၶဵင်ႇၵၼ် ပဵၼ်ပၢင်တိုၵ်းလွင်ႈတၢင်းၵႃႉၶၢႆၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ ဢဝ်ၵွင်ႈသေယိုဝ်းၵၼ်၊ ဢဝ်လွင်ႈၵၢၼ်ငၢၼ်း လွင်ႈငိုၼ်းသေ တိုၵ်းၵၼ်ယိုဝ်းၵၼ်ၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈၼႆ ပေႃးၵူၼ်းဢၼ်ၸိူဝ်းယၢမ်ႈတူၺ်းၶၢဝ်ႇ သူင်ႇၶၢဝ်ႇၼွၵ်ႈမိူင်းၼၼ်ႉၼႆၵေႃႈ တေပွင်ႇၸႂ် တေႁူႉယူႇၼေႃႈ။ ယွၼ်ႉပိူဝ်ႈၼႆသေလႄႈ သင်ဝႃႈႁဝ်းထွမ်ႇထမ်းတြႃးၼႆၼႆ ၸဝ်ႈသြႃႇပႃးလႂ် တူၼ်လႂ် ႁေႃးၵေႃႈလီ ပေႃးထွမ်ႇၼႆ ႁဝ်းလူဝ်ႇမေႃထွမ်ႇ ႁဝ်းလူဝ်ႇမေႃဢဝ်ၶႃႈ။ တီႈဢၼ်ၺၢၼ်ႇႁဝ်းဢမ်ႇၶိုတ်းလႆႈ ၺၢၼ်ႇႁဝ်းဢမ်ႇထိုင်လႆႈၼၼ်ႉလႄႈသင် တီႈဢၼ်ႁဝ်းဢမ်ႇၶႂ်ႈယုမ်ႇၼၼ်ႉလႄႈသင်ၼႆ ႁဝ်းဢမ်ႇယုမ်ႇၵေႃႈလီ ႁဝ်းယႃႇပေၵႂႃႇသႄႉ ယႃႇပေၵႂႃႇၼႄးၶႃႈၼေႃႈ။ သင်ဝႃႈႁဝ်းဢမ်ႇပွင်ႇၸႂ် ႁဝ်းဢမ်ႇယုမ်ႇၼႆၵေႃႈ ၶႂ်ႈယဝ်ႉသေၼႆ လူဝ်ႇလႆႈမေႃဝႆႉၸႂ်ၸိူင်ႉၼႆၶႃႈၼေႃႈ။ သင်ဝႃႈႁဝ်းၶႂ်ႈဝူၼ်ႉလွင်ႈၸွႆႈဢဝ် ဢဝ်ၼမိၵ်ႈ ဢဝ်ၸွႆႈဢဝ် မိူၼ်ၼင်ႇၵၢၼ်ဝၢၼ်ႈၵၢၼ်မိူင်း ၸိူင်ႉႁဝ်းႁေႃးၵႂႃႇမိူဝ်ႈၵႆႈၼႆႉၼေႃႈ ၶႂ်ႈၸွႆႈဢဝ်ၸိူင်ႉၼႆၵေႃႈလႆႈယူႇၼေႃႈ။ ဢၼ်လွင်ႈယႂ်ႇတႄႉ ႁဝ်းယႃႇပေၵႂႃႇသႄႉၺႃး ယႃႇၵႂႃႇထၢင်ႇၽိတ်းထၢင်ႇထိူမ်ၺႃးၼႆ ၵူဝ်ပဵၼ်ၽေးဢၼ်တရၢႆႇပုၼ်ႈတႃႇႁဝ်းၼၼ်ႉၼႃႇၼေႃႈ။ တီႈၼႆႈၵေႃႈ ႁဝ်းမုၼ်ၸၢင်းၶႂ်ႈမႃးပၼ်တၢင်းႁၼ်ထိုင်ၸိူင်ႉၼႆသေလႄႈ ႁႂ်ႈဢၼ်တၵႃႇၶဝ် ပီႈၼွင်ႉၶဝ် ပွင်ႇၸႂ်သေယဝ်ႉလႄႈ ႁႂ်ႈလႆႈတၢင်းႁူႉတၢင်းႁၼ်လႄႈ ႁႂ်ႈလႆႈမီးတၢင်းသတိ မေႃႁူႉႁၼ်ထမ်းတြႃးၵႂႃႇ သိုဝ်ႈၽႂ်တၼ်းမၼ်းသေၵမ်းလူၺ်ႈတႃႉ။